မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၵိုၵ်းတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် တင်းၶႃႈႁဝ်း ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မႅၼ်ႈယူႇၼႂ်းဝၼ်းထီႉ 28 လိူၼ်ထူၼ်ႈ 8 2026 ၼၼ်ႉၼႆၶႃႈၼေႃႈ။ ၶႃႈႁဝ်း ၸင်ႇလႆႈမီးႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇ ပွတ်းတွၼ်ႈၼိုင်ႈ ၵဵဝ်ႇၵပ်းပႃးလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၶႃႈႁဝ်းတေဢဝ်မႃးၽၢၵ်ႇတွၼ်ႈထိုင် တေႃႇတႆႈ လၢတ်ႈၼႄပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈႁဝ်းၼၼ်ႉသေ ၼင်ႇႁိုဝ်ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၼႂ်းမိူင်းတႆး ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၶိုၵ်ႉတွၼ်းယၢမ်းတၼ်းၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸင်ႇတေလႆႈမီးႁူဝ်ၶေႃႈ လူၺ်ႈလွင်ႈတၢင်းမိူင်းၼႆၶႃႈၼေႃႈ။ ငဝ်းလၢႆးတီႈမိူင်းၵူဝ်းရီးယႃးၼိူဝ်ၼႆၶႃႈၼေႃႈ။ ၵူဝ်းရီးယႃးၼိူဝ်လႄႈတင်း ၵူဝ်းရီးယႃးတႂ်ႈၼႆၶႃႈၼေႃႈ။ သွင်မိူင်းၼႆႉၵေႃႈ မႃးထႅင်ႈယဝ်ႉၶႃႈ တီႈဢၼ်လႆႈပဵၼ်ပၢင်တိုၵ်းသုၵ်ႉယုင်ႈၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ ႁဵတ်းႁႂ်ႈတင်းသွင်ၽၢႆႇသွင်တၢင်း ဢမ်ႇပေႃးမႅၼ်ႈၵၼ်လႄႈ လႆႈမႃးပၼ်ၽၢင်ႉထိုင်ၵၼ်တေႃႇၵၼ်ၼၼ်ႉၼႆၶႃႈၼေႃႈ။ တၢင်းၵူဝ်းရီးယႃးၼိူဝ်ၵေႃႈ လႆႈမႃးပၼ်ၽၢင်ႉထိုင်ၵူဝ်းရီးယႃးတႂ်ႈၼႆၶႃႈၼေႃႈ။ လူၺ်ႈလွင်ႈၼႂ်းပီၼႆႉၶႃႈၼေႃႈ 2026 ၼႆၶႃႈၼေႃႈ ႁဵတ်းႁႂ်ႈ ၼႂ်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼၼ်ႉၵေႃႈ တီႈတၢင်းမိူင်းၵူဝ်းရီးယႃးတႂ်ႈၼႆၶႃႈၼေႃႈ လႆႈမီးဢွၼ်ၵၼ် လႆႈၽိုၵ်းၽွၼ်ႉထႅင်ႈၼႆၶႃႈၼေႃႈ။ လႆႈၽိုၵ်းၽွၼ်ႉၼႃႈလိၼ် ၼႂ်းၵၢၼ်တိုၵ်းတီႈဢၼ်ယူႇၼႂ်းမိူင်းၵူဝ်းရီးယႃးတႂ်ႈၼၼ်ႉလႄႈ ၼႂ်းၶဵတ်ႇၵုမ်းၵမ်ၶွင်ၶဝ်ၼၼ်ႉၼႆၶႃႈၼေႃႈ တီႈၼႂ်းၼႃႈသိုၵ်းၼႆၶႃႈၼေႃႈ။ ႁဵတ်းႁႂ်ႈမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ขีปนาวุธ ၵူႈမဵဝ်း တီႈဢၼ်ဢမေႇရိၵၢၼ်ႇၶဝ်လႆႈသူင်ႇလႄႈၶၢႆပၼ် ၼႂ်းပီၼႆႉၵေႃႈ ႁဵတ်းႁႂ်ႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းၵူဝ်းရီးယႃးၼိူဝ် ဢမ်ႇပေႃးၶႂ်ႈႁၢၼ်ႉၸႂ်ၼိူဝ်လႄႈ လႆႈမႃးလၢတ်ႈ လူၺ်ႈလွင်ႈပၼ်ၽၢင်ႉထိုင် မိူင်းၵူဝ်းရီးယႃးတႂ်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ လႆႈပၼ်ၽၢင်ႉလၢတ်ႈထိုင် တီႈဢမေႇရိၵၢၼ်ႇထႅင်ႈဝႃႈ ႁဵတ်းသင်လႄႈၶၢႆပၼ် ႁဵတ်းသင်လႄႈၼႂ်းပီၼႆႉ ၶၢႆပၼ်မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ขีปนาวุธ တီႈဢၼ်ႁွင်ႉဝႃႈ ขีปนาวุธ M9Z ၼႃႇ သိူဝ်း ဝိၼ်းတိူဝ်း ၼႃႇၶႃႈ ဝိၼ်းတိူဝ်း ၼႃႇၶႃႈၼေႃႈ။ ပဵၼ် ขีปนาวุธ ဢၼ်မႃးဢွၵ်ႇမႂ်ႇမႂ်ႇၼႆၶႃႈၼႃႇ။ တွၼ်ႈတႃႇတေဢဝ်ၶဝ်ႈၵႂႃႇၸႂ်ႉတိုဝ်း ၼႂ်းၼႃႈသိုၵ်း တီႈဢၼ်မိူင်းၵွင်တပ်ႉဢဵၼ်ႁႅင်းၵူဝ်းရီးယႃးတႂ်ႈ လႆႈၽိုၵ်းသွၼ်ႉ ပိူၼ်ႈႁွင်ႉၽိုၵ်းၽွၼ်ႉ တႃႇတေႁဵတ်းၼႃႈသိုၵ်းလႄႈ ၽိုၵ်းၽွၼ်ႉ တွၼ်ႈတႃႇတေလူင်းလႅၼ်ႇ ၼႂ်းၵၢၼ်ၸႂ်ႉတိုဝ်း ขีปนาวุธ ဢၼ်ၼႆႉၼႆၶႃႈၼေႃႈ။ လူၺ်ႈလွင်ႈမီးတင်း ၵူႈၸိူဝ်ႉၵူႈမဵဝ်း ဢၼ်လူဝ်ႇၸႂ်ႉသွႆ ၼႂ်းၼႃႈသိုၵ်း ၵဵဝ်ႇၵပ်းလူၺ်ႈလွင်ႈ ขีปนาวุธ M9Z သိူဝ်း ဝိၼ်းတိူဝ်း ၼႆၶႃႈၼေႃႈ။ တူဝ်ၼႆႉ လႆႈႁဵတ်းႁႂ်ႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းၵူဝ်းရီးယႃးၼိူဝ် ဢမ်ႇပေႃးၶႂ်ႈႁၢၼ်ႉၸႂ်ၼိူဝ် သမ်ႉၵႃႈ တီႈဢၼ်ၵူဝ်းရီးယႃးတႂ်ႈၼႆႉၵေႃႈ လႆႈမီးၵၢၼ်သိုဝ်ႉဢဝ်တီႈဢမေႇရိၵၢၼ်ႇ၊ ဢမေႇရိၵၢၼ်ႇၵေႃႈ ဢမ်ႇမီးၵၢၼ်ႁၢမ်ႈၵၢၼ်ထဵင်သင်ၼႆၶႃႈၼေႃႈ။ လႆႈမီးၵၢၼ်ၶၢႆလႄႈဢၢပ်ႈပၼ် မႅၼ်ႈယူႇတီႈတႃႇငိုၼ်းတင်းမူတ်းမူတ်း 1 လၢၼ်ႉ 25 ၼၼ်ႉၼႃႇၶႃႈၼေႃႈ၊ 1.25 လၢၼ်ႉတေႃႇလႃႇၼႃႇၶႃႈၼေႃႈ၊ မႅၼ်ႈယူႇတီႈ 40,000 လၢၼ်ႉဝၢတ်ႇၼႃႇၶႃႈၼေႃႈ။ ၵဵဝ်ႇၵပ်းပႃးလွင်ႈ ဢႃႇဝုတ်ႉ လၢၵ်ႈၼၢၵ်ႈ ၵွင်ႈၵၢင်ႇ ขีปนาวุธ တူဝ်ၼႆႉၵေႃႈ လႆႈဝႃႈပဵၼ်ဢႃႇဝုတ်ႉ တီႈဢၼ်ဢမေႇရိၵၢၼ်ႇၶဝ်မႃးဢၢပ်ႈလႄႈၶၢႆပၼ် ၼႂ်းပီ 2026 ၼႆႉ ပဵၼ်ဢႃႇဝုတ်ႉ လၢၵ်ႈၼၢၵ်ႈ ၵွင်ႈၵၢင်ႇ ขีปนาวุธ ဢၼ်ဝႆး ႁိမ်ၵႃႈပဵၼ်ဢၼ် ၶိုၼ်ႈႁဵတ်းၶိုၼ်ႈမႃးမႂ်ႇမႂ်ႇၼႆၶႃႈၼေႃႈ။ လႆႈၶၢႆပၼ်တီႈၼႂ်းမိူင်းၵူဝ်းရီးယႃးတႂ်ႈၼၼ်ႉၼႃႇၶႃႈၼေႃႈ။ ၽၢႆႇတၢင်းၵူဝ်းရီးယႃးၼိူဝ်ၵေႃႈ ဢမ်ႇႁၢၼ်ႉၸႂ်ၼိူဝ် သမ်ႉၵႃႈ လႆႈမႃးလၢတ်ႈလႄႈပၼ်ၽၢင်ႉထိုင်တၢင်းၵူဝ်းရီးယႃးတႂ်ႈၼႆႉ ႁဝ်းၶႃႈ ၼႂ်းမိူင်းၵူဝ်းရီးယႃးၼိူဝ် တီႈဢၼ်ၵဝ်ၶႃႈ ၽူႈၼမ်း ပရထႃးၼႃးထိပတီး ႁွင်ႉဝႃႈ ၶိမ်းၵျွင်းဢုၼ်းၼႆႉ တေဢမ်ႇပေႃးၶႂ်ႈႁၢၼ်ႉၸႂ်ၼိူဝ်သူ။ ပႂ်ႉတူၺ်း ၼႂ်းၶၢဝ်းတၢင်းတၢင်းၼႃႈၼႆႉ တေမီးၵၢၼ်တွပ်ႇတႅၼ်းလႄႈ တေမီးၵၢၼ်ပၼ်ၽၢင်ႉထိုင်လႄႈ တေယိုဝ်းမၢၵ်ႇၼႄသူ ႁႂ်ႈသူပေႃးလႆႈႁူႉဝႃႈ သူႁဵတ်းၼိုင်ႈယဝ်ႉ ႁဵတ်းၼိုင်ႈယဝ်ႉ ႁဵတ်းသွင် ၵႃႈၼႆႉ သူၵေႃႈဢမ်ႇသၢင်ႈၵိၼ်လူၺ်ႈလွင်ႈ ၼႂ်းမိူင်းၵူဝ်းရီးယႃးၼိူဝ်ၶွင်ႁဝ်း တီႈဢၼ်ယူႇၸမ်ႁိမ်းသူၼႆႉ ၵႃႈၼႆႉ သူလႆႈမီးၵၢၼ်ၵႂႃႇသိုဝ်ႉမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ขีปนาวุธ တီႈဢမေႇရိၵၢၼ်ႇပၼ်မႃး သမ်ႉၵႃႈ ႁႃမႃးၽိုၵ်းၽွၼ်ႉၵၼ် ၼႂ်းဝူင်ႈဝၢင်းၼႆႉၵေႃႈ ၽိုၵ်းၽွၼ်ႉၵၼ်တႃႇသေႇၼႆ လူၺ်ႈလွင်ႈ ငဝ်းလၢႆးတီႈဢၼ်သူႁဵတ်းယူႇၼႆႉ ၶႂ်ႈပဵၼ်ပၢင်တိုၵ်းလႄႈ ထူဝ်းၼႃႈသိုၵ်း လေႃႇတိုၵ်းၵႂႃႇႁဝ်းတၢင်းၼႃႈၵေႃႈ ၸၢင်ႈပဵၼ်လႆႈၸိူင်ႉၼၼ်ၼႆၶႃႈၼေႃႈ။ ၽၢႆႇတၢင်းၵူဝ်းရီးယႃးၼိူဝ်တႄႉ လႆႈမႃးလၢတ်ႈလႄႈ ပၼ်ၾၢင်ႉထိုင်မိူင်းၵူဝ်းရီးယႃးတႂ်ႈ ဢမ်ႇၵႃး လူၺ်ႈလွင်ႈဢမေႇရိၵၢၼ်ႇ တီႈသူင်ႇလႄႈၶၢႆ ဢႃႇဝုတ်ႉလၢၵ်ႈၼၢၵ်ႈ ၶီႇပၼႃးဝုတ်ႉပၼ်ၼႆႉၵေႃႈ ႁဵတ်းႁႂ်ႈၵူဝ်းရီးယႃးၼိူဝ်ၼႆႉ ဢမ်ႇပေႃးၶႂ်ႈႁၢၼ်ႉၸႂ်ၼိူဝ်ဢမေႇရိၵၢၼ်ႇ ဢမ်ႇၵႃး ဢမ်ႇပေႃးႁၢၼ်ႉၸႂ်ၼိူဝ်တၢင်းၵူဝ်းရီးယႃးတႂ်ႈ လူၺ်ႈလွင်ႈ ၼႂ်းၵၢၼ်ၵႃႉၶၢႆမၢၵ်ႇမိုဝ်းၸုၼ်ႉယမ်လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉပၼ်မိူင်းၵူဝ်းရီးယႃးတႂ်ႈၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း ၶုၼ်ၽူႈၼမ်း ပရထႃးၼႃးထိပတီး ၽူႈၼမ်းၶွင်မိူင်းဢမေႇရိၵၢၼ်ႇ ႁွင်ႉဝႃႈ ၶုၼ်တူဝ်ႇၼႄႇထရမ်ႉၼႆႉၵေႃႈ လႆႈမႃးလၢတ်ႈထိုင် မိူဝ်ႈဝူင်ႈဝၢင်းပူၼ်ႉမႃးၼႆႉဝႃႈ ပေႃးၸမ်တေသဵင်ႈပီၼႆႉ ဢၢပ်ႈတေလႆႈၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တင်း ၽူႈၼမ်းၶွင်မိူင်းၵူဝ်းရီးယႃးၼိူဝ်ၼႆႉ။ ၵမ်းၼႆႉ ၽၢႆႇၵူဝ်းရီးယႃးၼိူဝ်ၼႆႉၵေႃႈ ဢမ်ႇပေႃးၶႂ်ႈႁၢၼ်ႉၸႂ်ၼိူဝ်သွင်မိူင်း တင်းမိူင်းၵူဝ်းရီးယႃးတႂ်ႈလႄႈ တင်းဢမေႇရိၵၢၼ်ႇၼႆႉၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းၵူဝ်းရီးယႃးၼိူဝ်ၼႆႉၵေႃႈ လႆႈမႃးတွပ်ႇလၢတ်ႈထိုင်ဝႃႈ ႁဝ်းၶႃႈတေဢမ်ႇပႆႇဢုပ်ႇဢူဝ်း လူၺ်ႈလွင်ႈဢီႈသင်ၵွႆးယဝ်ႉ ၼႆၶႃႈၼေႃႈ။ ၽၢႆႇၼႂ်း ဢွၼ်တၢင်းတေသဵင်ႈပီယဝ်ႉ တေသဵင်ႈပီၵွႆးယဝ်ႉ ၼႆၶႃႈၼေႃႈ။ လူၺ်ႈလွင်ႈႁဝ်းဢမ်ႇပေႃးႁၢၼ်ႉၸႂ်ၼိူဝ် လူၺ်ႈလွင်ႈ ၼႂ်းၵၢၼ်သူသူင်ႇမၢၵ်ႇမိုဝ်းၸုၼ်ႉယမ်လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉလႄႈ ၶၢႆပၼ်မိူင်းၵူဝ်းရီးယႃးတႂ်ႈ ဢမ်ႇၵႃး ၵူဝ်းရီးယႃးတႂ်ႈၵေႃႈ လႆႈမႃးၽိုၵ်းၽွၼ်ႉၼႂ်းၼႃႈသိုၵ်း ဢမ်ႇၵႃး လႆႈၸမ်ဢိူမ်ႈမိူင်းႁဝ်းၼႆႉ ႁဝ်းဢမ်ႇပေႃးၶႂ်ႈႁၢၼ်ႉၸႂ်ၼိူဝ်သူ လူၺ်ႈလွင်ႈဝႃႈ ႁဝ်းတေဢုပ်ႇဢူဝ်းလၢတ်ႈတေႃႇၵၼ် ၽၢႆႇတၢင်း ၵၢၼ်တီႈဢုပ်ႇဢူဝ်းၵၼ် လူၺ်ႈလွင်ႈငမ်းယဵၼ်ၼၼ်ႉ ဢမ်ႇပႆႇမီးဝၼ်းၼၼ်ႉတေၶိုၼ်ႈမႃးၼႆ လႆႈတွပ်ႇ ၶေႃႈၵႂၢမ်းမွၵ်ႇလၢတ်ႈပၼ်ၾၢင်ႉထိုင်ဢမေႇရိၵၢၼ်ႇၶိုၼ်းၼႆၶႃႈၼေႃႈ။ လူၺ်ႈလွင်ႈငဝ်းလၢႆးတီႈၼွၵ်ႈမိူင်း တီႈဢၼ်တၢင်းမိူင်းၵူဝ်းရီးယႃးတႂ်ႈလႄႈ ၵူဝ်းရီးယႃးၼိူဝ်ၼၼ်ႉ တၢင်းဢမေႇရိၵၢၼ်ႇၶဝ် လႆႈမီးၵၢၼ်သူင်ႇမၢၵ်ႇမိုဝ်းၸုၼ်ႉယမ် လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉပၼ် ဢမ်ႇၵႃး တႅၼ်းတႄႉတေလႆႈႁၢမ်ႈၵေႃႈ ဢမ်ႇလႆႈႁၢမ်ႈ ဢမ်ႇလႆႈလၢတ်ႈသင်ၼႆၶႃႈၼေႃႈ။ လႆႈသူင်ႇပၼ်မဵဝ်းလဵဝ်ၵူၺ်းၼႆ။ ၵမ်းၼႆႉၵေႃႈ ႁဵတ်းႁႂ်ႈၽၢႆႇတၢင်း မိူင်းၵူဝ်းရီးယႃးၼိူဝ်လႄႈ ၵွင်တပ်ႉယိင်းႁႅင်းၵူဝ်းရီးယႃးၼိူဝ်ၵေႃႈ မႃးတွပ်ႇဝႃႈ တေယိုဝ်းၼႄ တေသူင်ႇၼႄ ပေႃးၶႂ်ႈႁူႉဝႃႈ ၼမ်ႉၵတ်ႉတၢင်းၶႅၼ်ႇႁဝ်းၼႆႉ မီးၵႃႈႁိုဝ် ၵဵဝ်ႇၵပ်းလွင်ႈတၢင်းမိူင်းၵူဝ်းရီးယႃးၼိူဝ်ၶွင်ႁဝ်းၼႆႉ ဝႃႈၼင်ႇၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇငၢဝ်းၼႆႉၵေႃႈ မီးဢိတ်းဢွၼ်ႇ ပေႃးတွၼ်ႈၼိုင်ႈ လႆႈမႃးတေႃႇတႆႇပိုၼ်ၽၢဝ်ႇ လၢတ်ႈၼႄသူင်ႇထိုင် ပေႃႈမႄႈပီႈၼွင်ႉႁဝ်းၶဝ် ႁဵတ်းပဵၼ်ၶလိပ်ႉ ပဵၼ်ဝီႇတီႇဢူဝ်ႇ ၼင်ႇႁိုဝ် ပေႃးတေလႆႈတၢင်ႇလူင်းၼႂ်းၶွင်ႉယူႇထုပ်ႉၶွင်ၶႃႈ ၶျွင်ႈၸၢဝ်းဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉလႄႈ ၼင်ႇႁိုဝ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ပေႃးလႆႈမႃးတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၶိုၵ်ႉတွၼ်းယၢပ်ႇတၼ်း ၵဵဝ်ႇၵပ်းလွင်ႈပဵၼ်ၽႃႇသႃႇ ၵႂၢမ်းလၢတ်ႈၵႂၢမ်းတႆးႁဝ်းၼၼ်ႉၼႆၶႃႈၼေႃႈ။ ၶႃႈၵေႃႈၸင်ႇလႆႈဢဝ်မႃးပိုၼ်ၽၢဝ်ႇတေႃႇတႆႇလၢတ်ႈၼႄ လူၺ်ႈလွင်ႈၶၢဝ်ႇငၢဝ်း ငဝ်းလၢႆးၼွၵ်ႈမိူင်း ၵူဝ်းရီးယႃးၼိူဝ်လႄႈ ၵူဝ်းရီးယႃးတႂ်ႈ ပႃးတင်းဢမေႇရိၵၢၼ်ႇထႅင်ႈ ငဝ်းလၢႆးၼႂ်းၼွၵ်ႈမိူင်းၼၼ်ႉၵေႃႈ လၢၵ်ႇလၢႆးဝႆႉၶႃႈ ၼႂ်းယၢမ်းၽွင်းမိူဝ်ႈလဵဝ်ၼႆၶႃႈၼေႃႈ။ တွၼ်ႈတႃႇႁူဝ်ၶေႃႈၶၢဝ်ႇၼႆႉၵေႃႈ မီးၼင်ႇၼႆၼႆၶႃႈၼေႃႈ။ ယိၼ်းၸူမ်းပေႃႈမႄႈပီႈၼွင်ႉႁဝ်းၶဝ်ယႂ်ႇၼမ် ၵူႈၸဝ်ႈၵူႈတူၼ်ၵူႈပႃး ႁူႉလႆႈသဵင်ႈဝႃႈ တီႈၶဝ်ႈမႃးမၢႆႁႃႉ တီႈတိုၵ်ႉၶဝ်ႈမႃးႁႃႉ တီႈၶဝ်ႈမႃးတိတ်းတၢမ်းပၼ်ၶႃႈႁဝ်းယူႇယဝ်ႉၼႆၵေႃႈ ယိၼ်းၸူမ်းၶွပ်ႈၸႂ်ၼမ်။ ၵေႃႉလႂ်တီႈဢၼ်ပႆႇလႆႈၶဝ်ႈမႃးတိတ်းတၢမ်းပၼ်ၼႆၵေႃႈ ၽၢၵ်ႇၶဝ်ႈမႃးပဵၼ်ႁႅင်းဢူၵ်းႁႅင်းၸႂ် မႃးတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၽူႈတီႈသူၼ်ၸႂ်ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႆ ၶႃႈၵေႃႈလႆႈမႃးလၢတ်ႈလူၺ်ႈလွင်ႈတေႃႇတႆႇပိုၼ်ၽၢဝ်ႇ ပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်းသေ ၼင်ႇႁိုဝ်ပေႃႈမႄႈပီႈၼွင်ႉ ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ။ မႂ်ႇသုင်။